မႂ်ႇသုင်ၶႃႈ။ ဝၼ်းၼႆႉၵေႃႈ တေဢဝ်လွင်ႈပိုၼ်းၽြႃးပဵၼ်ၸဝ်ႈ ဢၼ်မိူဝ်ႈမႃးသႃႇသူမ်ပႃႇရမီႇၼၼ်ႉ မႃးဝႅၵ်ႈပၼ်ၵၼ် ၼႆၶႃႈၼႃႈ ၵူႈၵေႃႉၶႃႈၼေႃႈ။ မိူဝ်ႈပၢၼ်ၼၼ်ႉဝႃႈ ၽြႃးပဵၼ်ၸဝ်ႈသမ်ႉ မႃးသႃႇသူမ်ပႃႇရမီႇၶႃႈ မႃးၵိူတ်ႇပဵၼ်ၵူၼ်းၶႃႈဝႃႈ ၸိုဝ်ႈႁွင်ႉဝႃႈ ရတ်ႉသၼူၵ်ႉ ၼႆၶႃႈဝႃႈ ရတ်ႉသၼူၵ်ႉ။ ၵမ်းၼႆႉ ၽိူဝ်ႇၵမ်းၼႆႉၵိူတ်ႇ တိုၵ်ႉတေၵိူတ်ႇၼၼ်ႉၶႃႈၼႃႈ ၵမ်းၼႆႉသမ်ႉ မီးပိူၼ်ႈမႃးတိုၵ်းဝၢၼ်ႈတိုၵ်းမိူင်းၶဝ်ဢႃႈ မႃး သမ်ႉမႃးသိမ်းဢဝ်မိူင်းၶဝ်ၶႃႈဝႃႈၼႆၼေႃႈ။ မႃးသိမ်းဢဝ်ဝၢၼ်ႈမိူင်းၶဝ်ႁေယဝ်ႉၼႆၵေႃႈ ၵမ်းၼႆႉသမ်ႉ ၼၢင်းႁေႃၶမ်းၼၼ်ႉၵေႃႈ ၽိူဝ်ႇ ဢၼ်ၼၼ်ႉၶႃႈၼႃႈ ၽိူဝ်ႇပေႃႈၶဝ်ၼၼ်ႉ လႆႈသုမ်းသိုၵ်းၵႂႃႇယဝ်ႉၼႆၵေႃႈ သမ်ႉ ဢၼ်ၼႆႉၶႃႈ ၼၢင်းႁေႃၶမ်းၼၼ်ႉၵေႃႈ လႆႈပၢႆႈၵႂႃႇယူႇတၢင်ႇဝၢၼ်ႈတၢင်ႇဝဵင်းၶႃႈဝႃႈ။ ၵႂႃႇယဝ်ႉၼႆၵေႃႈ လုၵ်ႈ ၵမ်းၼႆႉသမ်ႉမီးလုၵ်ႈၸၢႆးဝႃႈ မီးလုၵ်ႈၸၢႆးၼိုင်ႈၵေႃႉၶႃႈဝႃႈၼေႃႈ။ ၵမ်းၼႆႉၵိူတ်ႇမႃးယဝ်ႉ ၸိုဝ်ႈႁွင်ႉဝႃႈ ရတ်ႉသၼူၵ်ႉၶႃႈဝႃႈ ရတ်ႉသၼူၵ်ႉ။ ၽိူဝ်ႇၵမ်းၼႆႉ ၵေႃႉယႂ်ႇမႃးယဝ်ႉၼႆၶႃႈဝႃႈ သမ်ႉၶႂ်ႈႁႃပေႃႈဝႃႈ ႁွင်ႉႁႃပေႃႈၶႃႈဝႃႈ။ ၵမ်းၼႆႉ ၽိူဝ်ႇႁွင်ႉႁႃပေႃႈယဝ်ႉၼႆ ဢူႈသူသုမ်းသိုၵ်းသေ လႆႈသဵင်ႈၵမ်သုတ်းမုၼ် ၼႂ်းပၢင်တိုၵ်းၵႂႃႇယဝ်ႉၼႆဝႃႈ မႄႈၶဝ်ၼၼ်ႉဝႃႈ ၵဝ်ၶႃႈတေမႃး ၵွပ်ႇၵူႈဢဝ်ၶိုၼ်းဝၢၼ်ႈၶိုၼ်းမိူင်းၵဝ်ၶႃႈၼႆဝႃႈ။ ၵမ်းၼႆႉ ၽိူဝ်ႇၵမ်းၼႆႉ သမ်ႉၶႂ်ႈၵႃႉၶႂ်ႈၶၢႆ ဢမ်ႇမီးငိုၼ်းၼႆဝႃႈ ဢမ်ႇမီးငိုၼ်း သမ်ႉၶႂ်ႈတေၵႂႃႇၵႃႉတၢင်ႇဝၢၼ်ႈတၢင်ႇမိူင်းၼႆဝႃႈ။ မႄႈၶဝ်သမ်ႉဝႃႈ မႄႈႁဝ်းဢဝ်ၶူဝ်းငိုၼ်းၶူဝ်းၶမ်းမႃးဝႆႉၼမ်ၼႃႇၼႆဝႃႈ ႁႂ်ႈၸဝ်ႈဢဝ်ၼႆႉၵႂႃႇၶၢႆ ဢဝ်ၶူဝ်းငိုၼ်းၶူဝ်းၶမ်းၼႆႉၵႂႃႇၶၢႆႁေလႄႈ မႃးၸၢင်ႈၵူၼ်းႁဵတ်းသိုၵ်းလႄႈၼႆဝႃႈ ပေႃးၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၶိုၼ်းၵေႃႈၼႆဝႃႈ။ ၵမ်းၼႆႉ ရတ်ႉသၼူၵ်ႉသမ်ႉၶႂ်ႈႁဵတ်းလူၺ်ႈတူဝ်ၵဝ်ႇၼႆၵေႃႈ ၵမ်းၼႆႉၵႂႃႇႁႃၵႃႉႁႃၶၢႆတၢင်ႇဝၢၼ်ႈတၢင်ႇမိူင်းၶဝ်ၼႃႇ။ ၵမ်းၼႆႉဢဝ်ၶူဝ်းၶွင်ယဝ်ႉ ၵႂႃႇၵႃႉၵႂႃႇၶၢႆၶဝ်ဝႃႈၼေႃႈ။ ဢဝ်ၵႂႃႇ သမ်ႉၵႂႃႇၶိုၼ်ႈႁိူဝ်းၶဝ်ဝႃႈ။ ၵႂႃႇၶိုၼ်ႈႁိူဝ်းယဝ်ႉၼႆၵေႃႈ ၵူၼ်ႈတၢင်းၵႃႉတၢင်းၶၢႆ ၵမ်းၼႆႉ ၼမ်ႉပၢင်ႇလၢႆႇသမ်ႉမႃးႁႅင်းၶဝ်ဝႃႈ။ ၼမ်ႉပၢင်ႇလၢႆႇမႃးႁႅင်းဢဝ်ၼႆ ဢမ်ႇၸၢင်ႈႁဵတ်းႁိုဝ်ဢဝ်ၼႆဝႃႈ။ ဢမ်ႇၸၢင်ႈႁဵတ်းႁိုဝ်ဢဝ်ၼႆဝႃႈ ႁိူဝ်းၵေႃႈပိၼ်ႈ ၵမ်းၼႆႉၵူၼ်းၼႂ်းႁိူဝ်းၼၼ်ႉၵေႃႈ ၵၢင်ႉၵၢင်ႉၵႃႈၵႃႈ ႁွင်ႉႁွင်ႉသႅၼ်ႇသႅၼ်ႇ။ တႄႇဝႃႈ ရတ်ႉသၼူၵ်ႉၼႆႉသမ်ႉ ပဵၼ်ၵူၼ်းမီးသတိဢၼ်ၵႅၼ်ႇၶႅင်ၼၼ်ႉၶႃႈၼႃႇ။ ၵမ်းၼႆႉ ဝူၼ်ႉလႆႈဢဝ်ၼႆၵေႃႈ ပေႃးတေလူင်းၵႂႃႇၸွမ်းႁိူဝ်းၼႆႉတႄႉ ႁိုဝ်ၵေႃႈတေဢမ်ႇပူၼ်ႉလႆႈ ပႃသမ်ႉမႃးပႂ်ႉၵိၼ်ၵၼ်ၼမ်ၼႃႇၶႃႈၼႃႇ။ ပၢၼ်မိူဝ်ႈလဵဝ်ၵေႃႈမီးၶႃႈၼေႃႈ၊ ပေႃးႁိူဝ်းပိၼ်ႈၼႆ မီးပႃၼႆႉ ပႃတူဝ်ယႂ်ႇတူဝ်လူင် တေမႃးပႂ်ႉၵိၼ်ၵူၼ်းၶႃႈၼေႃႈ။ ၵမ်းၼႆႉ ရတ်ႉသၼူၵ်ႉၼၼ်ႉၵေႃႈ သမ်ႉဝူၼ်ႉလႆႈၶႃႈဝႃႈ လႅၼ်ႈၶိုၼ်ႈၵႂႃႇၼိူဝ်ပၢႆႁိူဝ်းပုၼ်ႉၶႃႈဝႃႈ၊ ၶိုၼ်ႈၵႂႃႇသုင်သုင်ယဝ်ႉၼႆၵေႃႈ ၵမ်းၼႆႉ ၵႂႃႇဝႅၼ်လူင်း ၵႂႃႇယူႇၼိူဝ်ပၢႆႁိူဝ်းၵေႃႈ ဝႅၼ်ၵႂႃႇၵႆၵႆၶႃႈဝႃႈ၊ ဝႅၼ်ၵႂႃႇၵႆၵႆ ဢဝ်လုၺ်းၼမ်ႉပၢင်ႇလၢႆႇၼႆႉ ၼမ်ႉပၢင်ႇလၢႆႇၼႆႉ တူၺ်းပေႃးဢမ်ႇႁၼ်ၽင်ႇ ဢမ်ႇလွတ်ႈလႆႈယဝ်ႉယူဝ်ႉၼႆၶႃႈဝႃႈ။ ၵမ်းၼႆႉမီး ၼၢင်းၾႃႉသမ်ႉ လိုမ်းတူၺ်းၶႃႈဝႃႈ၊ လိုမ်းၸႅတ်ႈတူၺ်း ထိပ်ႉပယသူမ်ပတ်ႉၼၼ်ႉၶႃႈၼႃႇ။ ၽိူဝ်ႇၵမ်းၼႆႉ လုၺ်း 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 လၢႆဝၼ်းယဝ်ႉၼႆဝႃႈ၊ လုၺ်းမႃး 3 ဝၼ်းၵေႃႈ သမ်ႉဢမ်ႇယဝ်ႉလႆႈဝႃႈ။ လုၺ်း လုၺ်း 4 ဝၼ်းၵေႃႈ ပႆႇမီးၽႂ်မႃးၸွႆႈ၊ 5 ဝၼ်းၵေႃႈ ပႆႇမီးၽႂ်မႃးၸွႆႈၶႃႈဝႃႈ။ လုၺ်းၼမ်ႉမေႃႇ 6 ဝၼ်းၵေႃႈ ပႆႇမီးၽႂ်မႃးၸွႆႈၶႃႈဝႃႈ။ ၵမ်းၼႆႉ လုၺ်းႁွတ်ႈ 7 ဝၼ်းဝႃႈ ၵမ်းၼႆႉသမ်ႉ မီးၼၢင်းၽီၼၼ်ႉသမ်ႉ တူတ်ႇတူၺ်း ႁိပ်းတူၺ်း ဢဝ်သူမ်ပတ်ႉ ဢမ်ႇလႆႈတူတ်ႇတူၺ်းမႃးလၢႆဝၼ်းယဝ်ႉၼႆဝႃႈ။ လိုမ်းၵၼ်ၼႆၼႆဝႃႈ ၸႅတ်ႈတူၺ်းဝႃႈ။ ၽိူဝ်ႇၵမ်းၼႆႉ ၵႂႃႇၸႅတ်ႈတူၺ်း ထိပ်ႉပယသူမ်ပတ်ႉၶွင်ၶဝ်ၼၼ်ႉ မီးမႁႃႇပုရုတ်ႉၵေႃႉၼႆႉၼေႃႈ မႁႃႇပုရုတ်ႉၵေႃႉၼႆႉ သႃႇသူမ်ပႃႇရမီႇမႃးၼမ်ၼႃႇယဝ်ႉၼႆၼႃႇ။ ပေႃးဢမ်ႇၸွႆႈတႄႉ ၵဝ်ၶႃႈၼႆႉ တေႁႂ်ႈၵွင်ႈၺႃးတၢမ်ၵႃႈၼႆဝႃႈ။ ၵမ်းၼႆႉမႃး ၵမ်းၼႆႉ ၼၢင်းၽၢၼ်ႉၵေႃႈ မႃးၸွႆႈၶႃႈဝႃႈ ၽိူဝ်ႇထိုင် 7 ဝၼ်း။ ပေႃးပဵၼ်ၵူၼ်းထမ်ႇမတႃႇတႄႉ ပေႃးပဵၼ်ၸိူင်ႉႁဝ်းၼႆတႄႉ ယႃႇဝႃႈ 7 ဝၼ်းၼႃႇ ၶႄႈဝၼ်းလဵဝ်ၵေႃႈ ထူၺ်ႈၸႂ်ဢမ်ႇလႆႈဝႃႈၼႃႇ။ သဵင်ႈလူႉၵႂႃႇယဝ်ႉၼႆၶႃႈၼေႃႈ။ တႄႇဝႃႈ ဢၼ်ၼႆႉ ၶဝ်သႃႇသူမ်ပႃႇရမီႇမႃးၼမ် သတိၶဝ်ၵႅၼ်ႇၶႅင်ၼႃႇ။ လုၺ်းၼမ်ႉ 7 ဝၼ်းၼႆႉ ဢမ်ႇလႆႈၵိၼ်သင်ၼႆတႄႉ ဢူဝ်ႈ ပေႃးပဵၼ်ၵူၼ်းထမ်ႇမတႃႇၼႆတႄႉ ဢမ်ႇယူႇလႆႈၶႃႈၼေႃႈ။ ၵမ်းၼႆႉ ၼၢင်းၽၢၼ်ႉၼၼ်ႉၵေႃႈ မႃးၸွႆႈဝႃႈ မႃးၸွႆႈ မႃးၸွႆႈ မႃးဢၢပ်ႇ မႃးယွၵ်ႇလဵၼ်ႈၼေႃႈ။ မႁႃႇပုရုတ်ႉၵေႃႉလႂ်ၼေႃႈ ၼႆဝႃႈ။ မႃးလုၺ်းၼမ်ႉၶဝ်ႈတင်း 7 ဝၼ်းၼႆႉ ဢမ်ႇပဵၼ်သင်ၼႆၼႆဝႃႇ။ ပေႃးၶႃႁူႉဝႃႈ ၼၢင်းၽႃႉတေမႃးၸွႆႈၶႃႈၼႆဝႃႇ ၶႃႈၵေႃႈလႄႈ ဢမ်ႇပဵၼ်သင်ၼႆဝႃႇ။ မႁႃႇသၼူၵ်ႉၼၼ်ႉၵေႃႈလၢတ်ႈ ဢူဝ်ႇၶေႇ ဢူဝ်ႇၶေႇ ၼႆဝႃႇ။ ၵမ်းၼႆႉ ၼၢင်းၽႃႉၵေႃႈမႃး ဢဝ်ယဝ်ႉၼႆၵေႃႈ ဢဝ်မိူဝ်းပွႆႇႁိမ်းၽင်ႇၵေႃႈၼႃႇ၊ မိူဝ်းပွႆႇႁိမ်းၽင်ႇယဝ်ႉၼႆၵေႃႈ မိူဝ်းၼွၼ်းလိုဝ်ႈႁိုဝ်ယူႇၼႆၶႃႈၼေႃႈ။ ၶႃႈမီးလၢႆႉသူတ်း ၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသူၸဝ်ႈႁၼ်ႁုပ်ႈၽၢပ်ႈၶႃႈ ပဵၼ်ဝူင်းပဵၼ်ဝူင်းၼၼ်ႉၶႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်းထိူင်းၼႆၶႃႈၼေႃႈ။ ၶႃႈလၢႆႉသူတ်းတၢင်းတိၵ်ႉတွၵ်ႉၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈၽွင်ႈၶႃႈ တၢင်းၾဵတ်ႉပုၵ်ႉ ယူႇထုပ်ႉ လႄႈၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈ ၸိုဝ်ႈႁွင်ႉ ၸၢႆးပဝ်းလႅင်းၼႆၶႃႈၼေႃႈ။ တၢင်းယူႇထုပ်ႉၶႃႈ ႁဝ်းၵေႃႈ ၸၢႆးပဝ်းလႅင်းၵူၺ်းမိူၼ်ၵၼ်ၶႃႈ။ တၢင်းတိၵ်ႉတွၵ်ႉၵေႃႈ ၸၢႆးပဝ်းလႅင်းၼႆၶႃႈၼေႃႈ။ ၵူၺ်းၵႃႈ တၢင်းၾဵတ်ႉပုၵ်ႉၼႆႉ ပဵၼ်လိၵ်ႈတႆးၼႆၶႃႈၼေႃႈ။ တၢင်းတိၵ်ႉတွၵ်ႉသမ်ႉ ပဵၼ်လိၵ်ႈတႆးလႄႈ လိၵ်ႈထႆးၼႆၶႃႈၼေႃႈ။ တၢင်းယူႇထုပ်ႉသမ်ႉ ပဵၼ်လိၵ်ႈၽႃႇသႃႇဢင်းၵိတ်ႉၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။